မႂ်ႇသုင်ထိုင် ၽူႈႁပ်ႉထွမ်ႇၶၢဝ်ႇၶဝ်တင်းသဵင်ႈယူႇၶႃႈဢေႃႈ။ မိူဝ်ႈၼႆႉ ဝၼ်းထီႉ 21 လိူၼ်ထူၼ်ႈ 10 2025 တူၵ်းမႅၼ်ႈဝၼ်းဢင်းၵၢၼ်း ၽူပ်ႉထူပ်းၵၼ်တင်းၶၢဝ်ႇလၢဝ်ဝၼ်းမႂ်ႇ ထႅင်ႈၵမ်းၼိုင်ႈၶႃႈၼေႃႈ။ မိူဝ်ႈၼႆႉၵေႃႈ ၶၢဝ်ႇလဵဝ်တင်းၶၢဝ်ႇငၢဝ်း ဢၼ်လီသူၼ်ၸႂ်လၢႆလၢႆႁူဝ်ၶေႃႈသေ တေမႃးသိုပ်ႇတေႃႇတႆႇၶႆႈၼႄပၼ်ပီႈၼွင်ႉၶဝ် လႆႈထွမ်ႇငိၼ်းၵႂႃႇၸွမ်းၵၼ်ယူႇၶႃႈဢေႃႈ။ ႁူဝ်ၶေႃႈၶၢဝ်ႇ တွၼ်ႈတႃႇၼႂ်းဝၼ်းမိူဝ်ႈၼႆႉတႄႉ တေမီးဝႆႉဝႃႈ ႁူဝ်ၶေႃႈၶၢဝ်ႇထီႉၼိုင်ႈ SSPP ပၢၵ်ႈပႅတ်ႈလွင်ႈဢၼ် လူၺ်ႇယေႇဢူး ၵၢဝ်ႇၼႄ SSPP ၸွႆႈထႅမ် ပိုတ်ႇတၢင်းပၼ်သိုၵ်းမၢၼ်ႈ ၼႂ်းပၢင်တိုၵ်းၵျွၵ်ႉမႄး ထိုင်သီႇပေႃႉ။ ႁူဝ်ၶေႃႈၶၢဝ်ႇထီႉသွင် သိုၵ်းမၢၼ်ႈႁွတ်ႈၽႅဝ်တီႈ တပ်ႉ ခလရ 23 ၼိူဝ်သဵၼ်ႈတၢင်းသီႇပေႃႉ ၼမ်ႉတူႈ။ TNLA ၵေႃႈ တိုၵ်ႉမူၵ်းမီးဝႆႉယူႇ ၸိူဝ်းတပ်ႉ ခမရ 503 လႄႈ 504။ ႁူဝ်ၶေႃႈၶၢဝ်ႇထီႉသၢမ် ၼႃႈလိၼ်ၵုမ်းၵမ်သိုၵ်းလွႆ ၺႃးပွႆႇမၢၵ်ႇၵူႈမိုဝ်ႉၵူႈဝၼ်း ၽူႈၼမ်းသိုၵ်းလွႆလၢတ်ႈဝႃႈ တေတွပ်ႇတႅၼ်းၶိုၼ်း။ ႁူဝ်ၶေႃႈၶၢဝ်ႇထီႉသီႇ ၸိူဝ်ႉသၢႆထႆး ဢၼ်ၺႃးသိုၵ်းႁေႃၶမ်းမၢၼ်ႈ ၺွပ်းမိူဝ်း မိူဝ်ႈ 260 ပီ ပွၵ်ႈၶိုၼ်းဝၢၼ်ႈၵိူတ်ႇမိူင်းၼွၼ်း ၼႆ သီႇႁူဝ်ၶေႃႈၶၢဝ်ႇၼင်ႇၼႆၶႃႈ။ ဢွၼ်တၢင်းသုတ်းၼႆႉတႄႉ ႁဝ်းၶႃႈ ဢွၼ်ၵၼ်မႃးထွမ်ႇငိၼ်းတူၺ်း ႁူဝ်ၶေႃႈၶၢဝ်ႇ ၵဵဝ်ႇၵပ်းလူၺ်ႈလွင်ႈဝႃႈ SSPP ပၢၵ်ႈပႅတ်ႈလွင်ႈဢၼ် လူၺ်ႇယေႇဢူး ၵၢဝ်ႇၼႄ SSPP ၸွႆႈထႅမ် ပိုတ်ႇတၢင်းပၼ်သိုၵ်းမၢၼ်ႈ ၼႂ်းပၢင်တိုၵ်းၵျွၵ်ႉမႄး သီႇပေႃႉၼႆၶႃႈ။ သၢၼ်ၶတ်းလွင်ႈဢၼ် TNLA ပိုၼ်ၽႄႈၶၢဝ်ႇ ဢၼ်ဢမ်ႇၸိုဝ်ႈဢမ်ႇၸႂ်ႈ ၵဵဝ်ႇလူၺ်ႈလွင်ႈပၢင်တိုၵ်းၵျွၵ်ႉမႄး လႄႈ သီႇပေႃႉၼၼ်ႉလႄႈ တုၵ်းယွၼ်းႁႂ်ႈဢဝ်ပုၼ်ႈၽွၼ်းပၼ် လွင်ႈတုမ်ႉတိူဝ်ႉၵူၼ်းမိူင်း ၼႂ်းပိုၼ်ႉတီႈ ယွၼ်ႉပၢင်တိုၵ်းၼၼ်ႉၼႆ တပ်ႉသိုၵ်းၸိုင်ႈတႆး SSPP/SSA လႆႈပိုၼ်ၽၢဝ်ႇ တုမ်ႉတွပ်ႇၶိုၼ်း မိူဝ်ႈၼႂ်းဝၼ်းထီႉ 17 လိူၼ်ထူၼ်ႈ 10 2025 ၼၼ်ႉၼႆယဝ်ႉ။ ၼႂ်းလိၵ်ႈပိုၼ်ၽၢဝ်ႇၼၼ်ႉ လၢတ်ႈဝႃႈ လွင်ႈဢၼ် TNLA လႆႈသုမ်းသိုၵ်းလႄႈ လႆႈသုမ်းဝဵင်းၵျွၵ်ႉမႄး လႄႈ သီႇပေႃႉၵႂႃႇၼၼ်ႉ ပဵၼ်ယွၼ်ႉပႃႇတီႇမႂ်ႇသုင်ၸိုင်ႈတႆး ၸွႆႈထႅမ်ပိုတ်ႇတၢင်းပၼ်သဵၼ်ႈတၢင်း တႃႇသိုၵ်းမၢၼ်ႈ ၶဝ်ႈတိုၵ်းတေႃးၶဝ် ၸွမ်းၼင်ႇၽူႈၶၢၼ်ပၢၵ်ႇ TNLA လူၺ်ႇယေႇဢူး လၢတ်ႈၵၢဝ်ႇၼႄ တီႈၼႂ်းသိုဝ်ႇၶၢဝ်ႇ သူၺ်ႇၽီႇမေႇ ၵႂႃႇၼင်ႇၼႆ။ လွင်ႈၼႄၵၢဝ်ႇႁႃ ဢၼ်ဢမ်ႇမီးသၢၵ်ႈသေႇသင်ၼၼ်ႉ မၼ်းႁဵတ်းႁႂ်ႈၵူၼ်းမိူင်းလႄႈ ၸုမ်းလုၵ်ႉၽိုၼ်ႉ ၵူႈမူႇၵူႈၸုမ်း ထၢင်ႇထိူမ်ၶဝ်ႈၸႂ်ၽိတ်းၼိူဝ် SSPP/SSA မိူၼ်ၼင်ႇၶေႃႈၵႂၢမ်းဢၼ်မီးဝႆႉဝႃႈ ဢမ်ႇပေႉမေႃႈ သမ်ႉပေႃႉၵၢၵ်ႇ ၼႆၼၼ်ႉသေ ႁဵတ်းႁႂ်ႈတုမ်ႉတိူဝ်ႉပႃး တၢင်းၵၢၼ်မိူင်း တပ်ႉသိုၵ်းၸိုင်ႈတႆး SSPP/SSA လႄႈ ႁဵတ်းႁႂ်ႈၵူၼ်းမိူင်းႁၼ်ၽိတ်းပႃးထႅင်ႈၼႆ တိုၼ်းသၢၼ်ၶတ်းႁၢဝ်ႈႁႅင်းဝႃႈၼႆ။ TNLA ဢၼ်ပိုၼ်ၽႄႈၶၢဝ်ႇၽိတ်း ဢမ်ႇၸိုဝ်ႈဢမ်ႇၸႂ်ႈၼၼ်ႉ တၵ်းတေလႆႈဢဝ်တၢင်းၽိတ်း ၵႄႈၶႆပၼ်ႁႃသေယဝ်ႉ ၽၢႆႇတပ်ႉသိုၵ်း SSPP လႆႈၶတ်းၸႂ် ႁဵတ်းသၢင်ႈၸွႆႈထႅမ်ၵူၼ်းပၢႆႈၽေးသိုၵ်းၶဝ်ၵူၺ်းလႄႈ ၽၢႆႇသိုၵ်းမၢၼ်ႈလႄႈ သိုၵ်းလွႆၶဝ်သမ်ႉ ၶဝ်ႈမႃးပိုတ်ႇပၢင်တိုၵ်း တီႈၼႂ်းပိုၼ်ႉတီႈ ဢၼ်တပ်ႉသိုၵ်းၸိုင်ႈတႆး SSPP/SSA ၵုမ်းၵမ်ဝႆႉၼၼ်ႉသေလႄႈ ဢၼ်ႁဵတ်းႁႂ်ႈတုမ်ႉတိူဝ်ႉ ဢသၢၵ်ႈသၢႆၸႂ် ၶူဝ်းၶွင်ႁိူၼ်းယေးၵူၼ်းမိူင်း လႆႈလူႉသုမ်းၵႂႃႇတင်းၼမ်ၸိူဝ်းၼႆႉၵေႃႈ ၶႂ်ႈႁႂ်ႈၸုမ်းၸိူဝ်းၵဵဝ်ႇၶွင်ႈ တင်းသွင်ၽၢႆႇ ဢဝ်ပုၼ်ႈၽွၼ်း သၢႆႈတႅၼ်းပၼ်ၶိုၼ်းၵူၼ်းမိူင်းၵႂႃႇယူႇဝႃႈၼႆ။ မိူၼ်ၼင်ႇ တပ်ႉသိုၵ်းၸိုင်ႈတႆး SSPP လႄႈ တပ်ႉသိုၵ်းလွႆ TNLA ၶဝ်ၼႆႉ ပဵၼ်ဝႆႉလုၵ်ႈၸုမ်း FPNCC သေဢမ်ႇၵႃး ပဵၼ်ပႃးၸုမ်းဢူၺ်းလီၵၼ်သေတႃႉၵေႃႈ ဝၢႆးလင်ပၢင်တိုၵ်း ၽႅၼ်ၵၢၼ်ယၼ်ႇသိုၵ်း 1027 ယဝ်ႉတူဝ်ႈၵႂႃႇယဝ်ႉၼၼ်ႉ ႁဵတ်းႁႂ်ႈတင်းသွင်ၽၢႆႇ ၵႆႉၵႆႉမီးလွင်ႈပၼ်ႁႃၵၼ် ၽိတ်းမေႃးထဵင်ထွင် လွင်ႈၼႃႈတီႈၼႃႈလိၼ်ၵၼ်မႃး လၢႆပွၵ်ႈလၢႆၵမ်းသေ ၽွင်းမိူဝ်ႈသိုၵ်းမၢၼ်ႈ ထူဝ်းၶဝ်ႈလေႃႇတိုၵ်း TNLA တၢင်းၵျွၵ်ႉမႄးၼၼ်ႉ သိုၵ်းမၢၼ်ႈလုၵ်ႉတၢင်းၼွင်ၶဵဝ် ထူဝ်းသိုၵ်းၶဝ်ႈတၢင်းဝၢၼ်ႈထၢၼ်းတပိၼ်ႇ ဢၼ် SSPP ၵုမ်းၵမ်ဝႆႉၼၼ်ႉသေတႃႉ ယူႇတီႈ SSPP ဢမ်ႇလႆႈၶဝ်ႈသုၵ်ႉယုင်ႈၵဵဝ်ႇၶွင်ႈသင်ၸွမ်းဝႃႈၼႆ။ ၶၢဝ်ႇႁူဝ်ၼႆႉၵေႃႈ လႆႈဢိင်မႃးတီႈ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇၼႄဝႆႉၼင်ႇၼႆၶႃႈ။ သိုပ်ႇသေၼႆႉၵေႃႈ ႁဝ်းၶႃႈဢွၼ်ၵၼ်မႃးထွမ်ႇငိၼ်းတူၺ်း ႁူဝ်ၶေႃႈၶၢဝ်ႇထီႉသွင် ဢၼ်မီးဝႆႉဝႃႈ သိုၵ်းမၢၼ်ႈႁွတ်ႈၽႅဝ်တီႈ တပ်ႉ ခလရ 23 ၼိူဝ်သဵၼ်ႈတၢင်းသီႇပေႃႉ ၼမ်ႉတူႈ။ TNLA ၵေႃႈ တိုၵ်ႉမူၵ်းမီးဝႆႉယူႇ ၸိူဝ်းတပ်ႉ ခမရ 503 လႄႈ 504 ၼႆၶႃႈ။ ၶၢဝ်ႇမိူဝ်ႈၼႂ်းဝၼ်းထီႉ 20 လိူၼ်ထူၼ်ႈ 10 2025 သိုၵ်းမၢၼ်ႈၼႆႉ ဝၢႆးသေၵုမ်းၵမ်လႆႈၶိုၼ်း ဝဵင်းသီႇပေႃႉယဝ်ႉ တူင်ႉၼိုင်သိုၵ်းႁွတ်ႈထိုင် ၸိူဝ်းတပ်ႉ ခလရ 23 ဢၼ်မီးဝႆႉၼိူဝ်သဵၼ်ႈတၢင်းသီႇပေႃႉ ၼမ်ႉတူႈၼၼ်ႉယဝ်ႉၼႆ လႆႈႁူႉၸွမ်းလႅင်ႇၶၢဝ်ႇၼႂ်းပိုၼ်ႉတီႈၶဝ်လၢတ်ႈၼင်ႇၼႆ။ မိူဝ်ႈၼႂ်းဝၼ်းထီႉ 18 လိူၼ်ထူၼ်ႈ 10 ၼၼ်ႉ တပ်ႉသိုၵ်းလွႆ TNLA တင်းတိုၵ်ႉၵိုတ်းဝႆႉ ၸိူဝ်းၼႂ်းတပ်ႉ ခမရ 503 504 ဢၼ်ပဵၼ်တပ်ႉၵဝ်ႇၶွင်ႇသီႇသိုၵ်းမၢၼ်ႈၼၼ်ႉယူႇၼႆယဝ်ႉ။ တေႃႇထိုင်ဝၼ်းမိူဝ်ႈၼႆႉ တပ်ႉသိုၵ်းမၢၼ်ႈႁွတ်ႈထိုင်ဝႆႉတီႈ တပ်ႉ ခလရ 23 ယဝ်ႉ။ ၸိူဝ်းတပ်ႉၵဝ်ႇ 503 တင်း 504 ၼၼ်ႉၵေႃႈ သိုၵ်း TNLA တိုၵ်ႉမီးဝႆႉယူႇ။ ၽၢႆႇသိုၵ်းမၢၼ်ႈၶဝ်ၼႆႉ ယင်းဢမ်ႇပႆႇၸၢင်ႈသိုပ်ႇၶိုၼ်ႈၼႃႈၵႂႃႇလႆႈထႅင်ႈၼႆ လႅင်ႇၶၢဝ်ႇတႅဝ်းၼႃႈၵေႃႉၼိုင်ႈ လၢတ်ႈတီႈသိုဝ်ႇၶၢဝ်ႇၼင်ႇၼႆ။ မိူဝ်ႈၼႂ်းဝၼ်းထီႉ 17 လိူၼ်ထူၼ်ႈ 10 ယၢမ်းၵၢင်ၶမ်ႈ 8 မူင်း ႁူဝ်တႃႈတႄႉ ၼမ်ႉတႃႈတူႈ ဢၼ်ၵၢႆႇၸူးၸႄႈဝဵင်းသီႇပေႃႉ လႄႈ ၸႄႈဝဵင်းၼမ်ႉတူႈ ၼႂ်းၸိုင်ႈတႆးပွတ်းႁွင်ႇၼၼ်ႉ လႆႈထုၵ်ႇၺႃးသိုၵ်းလွႆ TNLA ၶဝ် ႁၢင်ႈမၢၵ်ႇၶျွတ်ႉ ယႃႉလုၵ်ႉၵွႆၵႂႃႇပႅတ်ႈတႄႉယဝ်ႉသေ ၶူဝ်ၼၼ်ႉ လႆႈၵူၼ်ႇႁၵ်းၵႂႃႇပွတ်းၵၢင်မၼ်း လႆႈႁူႉၼင်ႇၼႆ။ ၶွင်ႇသီႇသိုၵ်းမၢၼ်ႈၶဝ် လုၵ်ႉတၢင်းၵျွၵ်ႉမႄး ၶိုၼ်းတိုၵ်းသိမ်းဢဝ်ၶိုၼ်းဝဵင်းသီႇပေႃႉ ၸဵမ်မိူဝ်ႈႁူဝ်လိူၼ်ထူၼ်ႈ 10 မႃးၼၼ်ႉသေ ဝၢႆးၼၼ်ႉၵေႃႈ လႆႈပဵၼ်ပၢင်တိုၵ်းၵၼ်တင်းသိုၵ်း TNLA ၶဝ်မႃးႁိုင်မွၵ်ႈ 2 ဝူင်ႈ ၸင်ႇၵုမ်းၵမ်လႆႈဝဵင်းသီႇပေႃႉၵႂႃႇ မိူဝ်ႈၼႂ်းဝၼ်းထီႉ 18 လိူၼ်ထူၼ်ႈ 10 ၼၼ်ႉယဝ်ႉ။ ဝၢႆးသေတပ်ႉသိုၵ်းလွႆ TNLA သုမ်းဝဵင်းသီႇပေႃႉပၼ်သိုၵ်းမၢၼ်ႈယဝ်ႉၼၼ်ႉ ယၢမ်းလဵဝ်တႄႉ ၶွင်ႇသီႇသိုၵ်းမၢၼ်ႈၶဝ် ၶိုၼ်းၵုမ်းၵမ်လႆႈၼိူဝ်သဵၼ်ႈတၢင်းလူင် မိူင်းႁူမ်ႈတုမ်လႃႈသဵဝ်ႈ ဝဵင်းလိူဝ်ႇၼၼ်ႉထႅင်ႈၼႆယဝ်ႉ။ ဢေႃႈၶႃႈ ၶၢဝ်ႇႁူဝ်ၼႆႉၵေႃႈ လႆႈဢိင်မႃးတီႈငဝ်းလႅင်းႁုင်ႈမႂ်ႇ တႅမ်ႈတၢင်ႇၼႄဝႆႉၼင်ႇၼႆၶႃႈ။ ႁူဝ်ၶေႃႈၶၢဝ်ႇထီႉသၢမ် တွၼ်ႈတႃႇၼႂ်းဝၼ်းမိူဝ်ႈၼႆႉတႄႉ တေမီးဝႆႉဝႃႈ ၼႃႈလိၼ်ၵုမ်းၵမ်သိုၵ်းလွႆ ၺႃးပွႆႇမၢၵ်ႇၵူႈမိုဝ်ႉၵူႈဝၼ်း ၽူႈၼမ်းသိုၵ်းလွႆလၢတ်ႈဝႃႈ တေတွပ်ႇတႅၼ်းၶိုၼ်း။ ဝၢၼ်ႈဝဵင်းၼႂ်းမိူင်းတႆးပွတ်းႁွင်ႇ ၸိူဝ်းဢၼ်တပ်ႉသိုၵ်းလွႆ TNLA တိုၵ်းသိမ်းၵုမ်းၵမ်ဝႆႉ မိူဝ်ႈၽႅၼ်ၵၢၼ်ယၼ်ႇသိုၵ်း 1027 ၼၼ်ႉ ယၢမ်းလဵဝ် တပ်ႉၶွင်ႇသီႇသိုၵ်းမၢၼ်ႈ ၶတ်းၸႂ်တိုၵ်းတေႃးဢဝ်ၶိုၼ်း ထူဝ်းသိုၵ်းပွႆႇမၢၵ်ႇ ဢမ်ႇထၢတ်ႇဢမ်ႇဝၢႆး ၵူႈမိုဝ်ႉၵူႈဝၼ်း။ မိူဝ်ႈၼႂ်းဝၼ်းထီႉ 19 လိူၼ်ထူၼ်ႈ 10 2025 ၼၼ်ႉၵေႃႈ သိုၵ်းမၢၼ်ႈဢဝ်ႁိူဝ်းမိၼ်ပွႆႇမၢၵ်ႇသႂ်ႇ ၼႂ်းၸႄႈဝဵင်းၼမ်ႉသၼ်ႇ မၢၼ်ႈတူင်ႈ လႄႈ တင်းမိူင်းငေႃႉ ၵူၼ်းမိူင်းမၢတ်ႇၸဵပ်း ႁိူၼ်းယေး လူတ်ႉၵႃး ႁူင်းၸၢၵ်ႈႁဵတ်းၼဵင်ႈ လႄႈ ဝတ်ႉၵျွင်း လႆႈလူႉၵွႆၵႂႃႇၼႆယဝ်ႉ။ ၽၢႆႇပွင်ၶၢဝ်ႇသိုၵ်းလွႆ တႅမ်ႈမွၵ်ႇဝႃႈ မိူဝ်ႈၼႆႉ ယၢမ်းဝၢႆးဝၼ်း 12 မူင်းၶိုင်ႈ သိုၵ်းမၢၼ်ႈဢဝ်ႁိူဝ်းမိၼ်မႃးပွႆႇမၢၵ်ႇသႂ်ႇဝဵင်းၼမ်ႉသၼ်ႇ မၢၵ်ႇတူၵ်းတႅၵ်ႇၼႂ်းပွၵ်ႉၼမ်ႉမေႃႇ ၼိုင်ႈလုၵ်ႈ ၽူႈၸၢႆးသွင်ၵေႃႉလႆႈမၢတ်ႇၸဵပ်း ႁိူၼ်းယေးသွင်လင် ႁူင်းၸၢၵ်ႈႁဵတ်းၼဵင်ႈၼိုင်ႈလင် ငႃးၶႄမွတ်ႇၾႆးႁႃႈလမ်း လႄႈ ၵႃးၵူၼ်းႁိူၼ်းသီႇလမ်း လႆႈလူႉၵွႆၵႂႃႇၼႆယဝ်ႉ။ ၼႂ်းၶၢဝ်းယၢမ်းလဵဝ်ၵၼ်ၼၼ်ႉၵူၺ်း ဝဵင်းမၢၼ်ႈတူင်ႈၵေႃႈ ၺႃးဢဝ်ႁိူဝ်းမိၼ်မႃးပွႆႇမၢၵ်ႇသႂ်ႇၼိုင်ႈလုၵ်ႈ ႁိူၼ်းယေးၼႂ်းပွၵ်ႉဢွင်ႇသျၢမ်းသႃႇ လူႉၵွႆၵႂႃႇႁူၵ်းလင်။ တီႈမိူင်းငေႃႉၵေႃႈ ၺႃးဢဝ်ႁိူဝ်းမိၼ်မႃးပွႆႇမၢၵ်ႇသႂ်ႇသွင်လုၵ်ႈ တူၵ်းသႂ်ႇဝတ်ႉၵျွင်းလွႆပဵင်း လႄႈ ၸရွပ်ႈသႃလႃး လူႉၵွႆၵႂႃႇၼႆယဝ်ႉ။ မိူဝ်ႈၼႂ်းဝၼ်းထီႉ 18 လိူၼ်ထူၼ်ႈ 10 2025 ၼၼ်ႉၵေႃႈ ၼမ်ႉသၼ်ႇ မိူင်းၵုတ်ႈ မၢၼ်ႈတူင်ႈ မိူင်းငေႃႉ ၺႃးပွႆႇမၢၵ်ႇသႂ်ႇ ၵူၼ်းမိူင်းလူႉတၢႆၵႂႃႇႁူၵ်းၵေႃႉ မၢတ်ႇၸဵပ်းဢမ်ႇယွမ်းပႅတ်ႇၵေႃႉ။ ၼႂ်းလိူၼ်ထူၼ်ႈ 10 ၼႆႉၵူၺ်း တပ်ႉၶွင်ႇသီႇသိုၵ်းမၢၼ်ႈ ဢဝ်ႁိူဝ်းမိၼ်မႃးပွႆႇမၢၵ်ႇသႂ်ႇ ၼႂ်းၸႄႈဝဵင်းၼမ်ႉသၼ်ႇ မိူင်းၵုတ်ႈ မၢၼ်ႈတူင်ႈ လႄႈ မိူင်းငေႃႉ ၸိူဝ်းဢၼ်တပ်ႉသိုၵ်းလွႆၵုမ်းၵမ်ဝႆႉၼၼ်ႉ မီးၵႂႃႇ 28 ပွၵ်ႈ သင်ၶၸဝ်ႈလႆႈလူႉလွၼ်ႇၵႂႃႇသွင်ပႃး လုၵ်ႈဢွၼ်ႇပႅတ်ႇၵေႃႉ ၵူၼ်းလူင် 41 ၵေႃႉ လႆႈလူႉတၢႆ ဢၼ်မၢတ်ႇၸဵပ်းသမ်ႉမီး 41 ၵေႃႉ ႁိူၼ်းယေးဝတ်ႉဝႃး ဢိၵ်ႇပႃးႁူင်းႁဵၼ်း လႆႈလူႉၵွႆၵႂႃႇ တင်းသဵင်ႈ 155 လင်ၼႆယဝ်ႉ။ ၵဵဝ်ႇလူၺ်ႈလွင်ႈၼႃႈလိၼ်ၵုမ်းၵမ် ၺႃးဢဝ်ႁိူဝ်းမိၼ်ပွႆႇမၢၵ်ႇၵူႈမိုဝ်ႉၵူႈဝၼ်းၼႆသေ ၸွမ်သိုၵ်းတႃႇၽူင်းၵျေႃႇ ၽူႈၼမ်းသိုၵ်းလွႆ TNLA တႅမ်ႈမွၵ်ႇဝႆႉၼိူဝ်ၾဵတ်ႉသ်ပုၵ်ႉမၼ်းၸၢႆးဝႃႈ တေတွပ်ႇတႅၼ်းၶိုၼ်း ဢၼ်ဢဝ်ႁိူဝ်းမိၼ်မႃးပွႆႇမၢၵ်ႇ တင်းၶိုၼ်းတင်းဝၼ်းထပ်းၵၼ်ၼႆႉ တေတႃးထုၼ်သေ မၢတ်ႈမၢႆဝႆႉ တင်းၵေႃႉဢၼ်မႃးပွႆႇမၢၵ်ႇသႂ်ႇ ၵေႃႉဢၼ်သူၼ်းႁႂ်ႈပွႆႇ ၵေႃႉဢၼ်လီၸႂ်တူပ်းမိုဝ်း ဢၼ်လႆႈၶၢမ်ႇပွႆႇမၢၵ်ႇၸိူဝ်းၼႆႉ တေတႃးထုၼ်မၢတ်ႈမၢႆဝႆႉလီလီ ၵမ်းသူၼႆႉ တေတူၵ်းၶိုၼ်းယူႇၵူၺ်းၼႆယဝ်ႉ။ မိူဝ်ႈၽႅၼ်တိုၵ်း 1027 ၼၼ်ႉ သိုၵ်းလွႆႁူမ်ႈၸုမ်းသိုၵ်းလုၵ်ႉၽိုၼ်ႉ တိုၵ်းသိမ်းဢဝ်လႆႈ 11 ၸႄႈဝဵင်း မိူင်းတႆးပွတ်းႁွင်ႇၸိူဝ်းၼႆႉ ၸိူဝ်းပဵၼ် ၼမ်ႉၶမ်း ၼမ်ႉသၼ်ႇ ၼမ်ႉတူႈ ၼမ်ႉၽၵ်းၵႃ မၢၼ်ႈတူင်ႈ ၵူတ်ႉၶၢႆ သီႇပေႃႉ ၵျွၵ်ႉမႄး မိူင်းငေႃႉ မိူင်းလူင် ၼွင်ၶဵဝ် မိူင်းၵုတ်ႈ တင်ႈတႄႇလိူၼ်ထူၼ်ႈ 7 မႃးၼၼ်ႉသေ ၽၢႆႇၶွင်ႇသီႇသိုၵ်းမၢၼ်ႈ ၸႂ်ႉတိုဝ်းႁိူဝ်းမိၼ် ၶိူင်ႈတရူၼ်း လႄႈ ၸၢၵ်ႈမေႃႇထႃႇလူင် ၽူဝ်းသိုၵ်းတိုၵ်းဢဝ်ၶိုၼ်းလႄႈ ၵုမ်းၵမ်လႆႈၶိုၼ်း ၼွင်ၶဵဝ် ၵျွၵ်ႉမႄး သီႇပေႃႉ သၢမ်ၸႄႈဝဵင်းယူႇယဝ်ႉ။ ၶၢဝ်ႇႁူဝ်ၼႆႉၵေႃႈ လႆႈဢိင်မႃးတီႈ တႆးထီႇဝီႇဢွၼ်ႇလၢႆး ငဝ်းႁၢင်ႈသဵင်တႆး တႅမ်ႈတၢင်ႇၼႄဝႆႉၼင်ႇၼႆၶႃႈ။ ဢေႃႈၶႃႈ တွၼ်ႈတႃႇႁူဝ်ၶေႃႈၶၢဝ်ႇလိုၼ်းသုတ်း ၼႂ်းဝၼ်းမိူဝ်ႈၼႆႉတႄႉ တေမီးဝႆႉဝႃႈ ၸိူဝ်ႉသၢႆထႆး ဢၼ်ၺႃးသိုၵ်းႁေႃၶမ်းမၢၼ်ႈ ၺွပ်းမိူဝ်း မိူဝ်ႈ 260 ပီ ပွၵ်ႈၶိုၼ်းဝၢၼ်ႈၵိူတ်ႇမိူင်းၼွၼ်းၼႆၶႃႈ။ ၸိူဝ်ႉသၢႆထႆး မိူဝ်ႈပၢၼ်ဢယုတ်ႉထယႃး ဢၼ်ၺႃးသိုၵ်းႁေႃၶမ်းမၢၼ်ႈ တီႉၺွပ်းပဵၼ်ၸၢၵ်ႈသိုၵ်းသေ လႆႈမိူဝ်းယူႇသဝ်းဝႆႉတီႈမိူင်းမၢၼ်ႈ မိူဝ်ႈပူၼ်ႉမႃး 260 ပီၼၼ်ႉ ၸွမ်းလူၺ်ႈတၢင်းၶတ်းၸႂ် ၽူႈလူင်ႉလႅၼ်ႇပၢႆးပိုၼ်းမိူင်းထႆးသေ မိူဝ်ႈၼႂ်းဝၼ်းထီႉ 18 လိူၼ်ထူၼ်ႈ 10 2025 ၼႆႉ လႆႈပွၵ်ႈမႃးယဵပ်ႇၶိုၼ်း ၽႅၼ်ႇလိၼ်ဝၢၼ်ႈမိူင်းၵိူတ်ႇမိူင်းၼွၼ်း ပူႇမွၼ်ႇၼၢႆးယႃႈ မိူင်းၸိုင်ႈထႆးၼႆယဝ်ႉ။ ၶၢဝ်ႇထႆး တႆးလီႇၼိဝ်း တႅမ်ႈမွၵ်ႇဝႆႉဝႃႈ မိူဝ်ႈၼႂ်းဝၼ်းထီႉ 18 လိူၼ်ထူၼ်ႈ 10 2025 ၼႆႉ ၼၢႆးပၼၽၢတ်ႉ ၶမ်းၼိူင်း ၽူႈလူင်ႉလႅၼ်ႇပၢႆးပိုၼ်း ဢိၵ်ႇလူၺ်ႈတင်း ၽူႈၶဝ်ႈၸုမ်းၽႅၼ်ၵၢၼ် ဢွၼ်ၵူၼ်းဝၢၼ်ႈသုၶၶဝ် ဢွၼ်ဢဝ်ၵူၼ်းဝၢၼ်ႈသုၶ ဢၼ်မီးၼႂ်းတိူင်းတႃႈလိူဝ်ႇ မၼ်းတလေး ဢၼ်ပဵၼ်တီႈယူႇၸိူဝ်ႉသၢႆၸၢၵ်ႈသိုၵ်း ၽွင်းမိူဝ်ႈသိုၵ်းႁေႃၶမ်းမၢၼ်ႈ မိူဝ်းတိုၵ်းသိမ်းဢဝ် မိူင်းၵရုင်းသီႇဢယုတ်ႉထယႃး မိူဝ်ႈပီထႆး 1312 ပူၼ်ႉမႃး 260 ပီၼၼ်ႉ ၶိုၼ်းပွၵ်ႈမႃးယဵပ်ႇၽႅၼ်ႇလိၼ်ထႆး ပွၵ်ႈဢွၼ်တၢင်းသုတ်းၼႆယဝ်ႉ။ ဢၼ်မႃးၸွမ်းၶဝ်ပွၵ်ႈၼႆႉ တေမီးသင်ၶၸဝ်ႈ ၸဝ်ႈသြႃႇမႃႇၵႃႉ ၽူႈၵွၼ်းဝတ်ႉ ဝၢၼ်ႈသုၶ ပူႇၵၢင်ႉ လုင်းၸေႃႇဝိၼ်း မႄႈထဝ်ႈ တေႃႇတိၼ်ႇထူၺ်း ဢႃႇယု 83 ပီ လႄႈ တေႃႇတိၼ်ႇယုၼ်ႉ ၸိူဝ်းၶဝ်တင်းသဵင်ႈၼႆႉ ပဵၼ်ၸိူဝ်ႉသၢႆၸၢၵ်ႈသိုၵ်း ဢယုတ်ႉထယႃး လုၵ်ႈလၢၼ်ပၢၼ်ထီႉၸဵတ်းၼႆယဝ်ႉ။ ၸုမ်းပွင်ၵၢၼ်ဢွၼ်ၶဝ် လုၵ်ႉတီႈဝဵင်းလိူဝ်ႇ ၶီႇႁိူဝ်းမိၼ်မႃးလူင်းတီႈ ၶူင်ႇႁိူဝ်းမိၼ်တွၼ်းမိူင်း ဝဵင်းၵုင်းထဵပ်ႈ ဝၢႆးၼၼ်ႉယဝ်ႉ သိုပ်ႇၶၢဝ်းတၢင်းမိူဝ်းၵႂႃႇတီႈ ဢယုတ်ႉထယႃး ၽႅၼ်ႇလိၼ်ဢယုတ်ႉထယႃး ဢၼ်ၶဝ်လႆႈလူင်းၵႃးမႃးသေ ဝၢင်းတိၼ်ယဵပ်ႇဢွၼ်တၢင်းသုတ်း ပဵၼ်တီႈႁေႃၸဝ်ႈမိူင်း ၸိူဝ်းၶဝ်တူမ်းၸႂ်ၼႃႇလႄႈ ၼမ်ႉတႃၸိုမ်းလႆမႃးႁင်းၽႂ်မၼ်း။ ၸိူဝ်းၶဝ်ဢွၼ်ၵၼ်ဢဝ်မွၵ်ႇယႃႈၶဝ်ႈတႅၵ်ႇ ဝၢႆႈဝၼ်းၵၼ်ႇတေႃးၽီၸဝ်ႈမိူင်း။ သိုပ်ႇၼၼ်ႉယဝ်ႉ ၵႂႃႇဝႆႈတီႈၽြႃးႁၢမ်း ဢၼ်ပဵၼ်ဝတ်ႉၵဝ်ႇၵႄႇသေ ဢႅဝ်ႇလႄႇပႃး ဝဵင်းၵဝ်ႇၵိုၵ်းပိုၼ်း မိူင်းဢယုတ်ႉထယႃးၼႆယဝ်ႉ။ ၶူးပၼၽၢတ်ႉ ၽူႈလူင်ႉလႅၼ်ႇပၢႆးပိုၼ်း လၢတ်ႈတီႈသိုဝ်ႇၶၢဝ်ႇဝႃႈ ၸိူဝ်းၶဝ်ၼႆႉ ပဵၼ်ၸိူဝ်ႉသၢႆၶိူဝ်းဢယုတ်ႉထယႃး ၶဝ်လႆႈငိၼ်းၶၢဝ်ႇ လွင်ႈၸိူဝ်ႉၶိူဝ်းၶဝ်မႃးတီႈပူႇမွၼ်ႇၼၢႆးယႃႈ ပၢၼ် 10 ပၢၼ် ယၢမ်းလဵဝ်ၶဝ်ပဵၼ်လုၵ်ႈလၢၼ်ပၢၼ်ထီႉၸဵတ်း။ ဝၢၼ်ႈၶဝ်ၼၼ်ႉ တိုၵ်ႉႁဵတ်းၸွမ်းၽိင်ႈထုင်းပွႆးထႆး မိူၼ်ၼင်ႇ လူႇတၢၼ်း ၵွင်းမူးၵွင်သၢႆး ၽွင်းလိူၼ်ႁႃႈ။ ၵႂၢမ်းထႆးၵေႃႈ လၢတ်ႈလႆႈၵမ်ႈၽွင်ႈ မိူၼ်ၼင်ႇ ၶၼူမ် ၵူၺ်ႈ လီ ၼမ်ႉဢွႆႈ ၸဵမ်း ၸိူဝ်းၼႆႉ။ ဝၢၼ်ႈသုၶႃႉ ဢၼ်ၶဝ်ယူႇသဝ်းၼၼ်ႉတႄႉ ၵႆၶူးၵႆဝဵင်းၼႃႇၽဵဝ်ႈလႄႈ ၶဝ်ဢမ်ႇသူႈလႆႈဢွၵ်ႇၵႂႃႇတၢင်းလႂ် ၵႂႃႇၵႆသုတ်းၵေႃႈ ဢမ်ႇပူၼ်ႉ 6 လၵ်း။ ဢၼ်တေလႆႈမႃးမိူင်းထႆးၼႆႉတႄႉ ၼႃႇလိူဝ်သေဢၼ်လႆႈၼွၼ်းၾၼ်ၼႆယဝ်ႉ။ ၶၢဝ်ႇႁူဝ်ၼႆႉၵေႃႈ လႆႈဢိင်မႃးတီႈ တႆးထီႇဝီႇဢွၼ်ႇလၢႆး ငဝ်းႁၢင်ႈသဵင်တႆး တႅမ်ႈတၢင်ႇၼႄဝႆႉၼင်ႇၼႆၶႃႈ။ ဢေႃႈၶႃႈ ၼႆႉၵေႃႈတေပဵၼ်သီႇႁူဝ်ၶေႃႈၶၢဝ်ႇ တီႈၶႃႈဢဝ်မႃးၾၢၵ်ႇပၼ်ပီႈၼွင်ႉၶဝ် လႆႈထွမ်ႇငိၼ်းၵႂႃႇၸွမ်းၵၼ်ၼႆၶႃႈၼေႃႈ။ တႃႇႁဝ်းၶႃႈ ပေႃးတေလႆႈပၵ်းတႃပႂ်ႉတူၺ်း ၸွမ်းငဝ်းလၢႆးၼႂ်းမိူင်းတႆးႁဝ်းၶႃႈ တေသိုပ်ႇပဵၼ်မႃးၸိူင်ႉႁိုဝ်ထႅင်ႈၼႆၼၼ်ႉ ၾၢၵ်ႇပီႈၼွင်ႉၶဝ် ၸိူဝ်းပႆႇလႆႈၵူတ်းတိတ်းတၢမ်းဝႆႉပၼ် ၶျွင်ႈၶၢဝ်ႇလၢဝ်ဝၼ်းမႂ်ႇႁဝ်းၶႃႈၼႆၵေႃႈ ၾၢၵ်ႇၵူတ်းတိတ်းတၢမ်းဝႆႉပၼ်သေၵမ်း။ သင်ဝႃႈၼႂ်းမိူင်းတႆးႁဝ်းၶႃႈ မီးလွင်ႈတူင်ႉၼိုင်မႃးထႅင်ႈၼႆ ႁဝ်းၶႃႈတေလႆႈမႃးႁပ်ႉႁူႉၵႂႃႇၸွမ်းၵၼ်ၼၼ်ႉၶႃႈၼႃႇၼေႃႈ။ လိုၼ်းသုတ်းၵေႃႈ ယႃႇလိုမ်းၵူတ်းလၢႆႉ ၵူတ်းသျႄး လႄႈ ပၼ်တၢင်းႁၼ်ထိုင် တႂ်ႈၶလိပ်ႉၼႆႉလႆႈယူႇၶႃႈ။ မႂ်ႇသုင်တင်းသဵင်ႈၶႃႈ။